မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 8 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႈ ၵဵဝ်ႇၵပ်းလူၺ်ႈလွင်ႈ ၾရင်ႇသွင်ၵေႃႉပီႈၼွင်ႉ ထုၵ်ႇၺႃးပိူၼ်ႈႁဵတ်းတီႈ လူႉသဵင်ႈသၢႆၸႂ် တီႈမိူင်းထႆးၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်း ပဵၼ်ၸိူင်ႉႁိုဝ်ၼႆ ႁဝ်းမႃးႁပ်ႉထွမ်ႇတူၺ်းၶႂႃၶႃႈ။ ၼႆႉတႄႉၵေႃႈ ပဵၼ်သွင်ၵေႃႉပီႈၼွင်ႉ ၸၢဝ်းရတ်ႉသျႃးၶႃႈၼေႃႈ။ ပီႈၼၢင်းၼႆႉ ၸိုဝ်ႈႁွင်ႉဝႃႈ တႆးယႃးၼႃး ဢႃႇယုလႆႈ 22 ပီ၊ ၼွင်ႉၸၢႆးသမ်ႉ ၸိုဝ်ႈႁွင်ႉဝႃႈ တူဝ်းမၼ်း ဢႃႇယုလႆႈ 17 ပီ။ သွင်ၵေႃႉပီႈၼွင်ႉၼႆႉ ထုၵ်ႇၺႃးပိူၼ်ႈႁဵတ်းတီႈ ၼႂ်းပိုၼ်ႉတီႈ ဢိူင်ႇႁူၺ်ႈယႂ်ႇ ၸႄႈဝဵင်းပၢင်ရမုင်း တၢင်းပွတ်းတွၼ်ႈ ၽတ်ႉထယႃးတႂ်ႈ ၸႄႈတွၼ်ႈ ၶျူၼ်းပူႇရီႇ ၼႆၶႃႈ။ ငဝ်းငႃႇ လွင်ႈတၢင်းပိူင်ပဵၼ်မၼ်းၼႆႉတႄႉၵေႃႈ ၽွင်းၵၢင်ၼႂ်ၸဝ်ႉၸဝ်ႉ ဝၼ်းထီႉ 26 လိူၼ်ထူၼ်ႈ 7 ပီ 2026 ၼႆႉ ၶႃသွင်ၵေႃႉပီႈၼွင်ႉၼႆႉၵေႃႈ လႆႈၶီႇတၢင်းလူတ်ႉၶိူင်ႈ ဢွၵ်ႇတီႈႁိူၼ်းလိုဝ်ႈၶဝ် ဢၼ်မီးဝႆႉယူႇတီႈဢိူင်ႇႁူၺ်ႈယႂ်ႇၼၼ်ႉ ပိူဝ်ႈတႃႇဢွၵ်ႇၵႂႃႇႁႃသိုဝ်ႉတၢင်းၵိၼ်တၢင်းယမ်ႉ ၶူဝ်းၶွင် လႆႈၸိူဝ်းၼႆႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆၶႃႈ ၵေႃႉပဵၼ်ပီႈၼၢင်း တႆးယႃးၼႃးၼႆႉၼႃ လႆႈသူင်ႇၶေႃႈၵႂၢမ်းၵႂႃႇၸူး ၵေႃႉပဵၼ်မႄႈ ပေႃးယဝ်ႉၵေႃႈလၢတ်ႈဝႃႈ မိူၼ်ႁၢင်ႈဝႃႈမီးၵူၼ်းၶီႇလူတ်ႉၸွမ်းၶႃႈဢေႃႈ ႁဵတ်းၸိူင်ႉၼႆၼၼ်ႉၼႃၼေႃႈ။ ဢေႃႈ ဝၢႆးသေၼၼ်ႉၼႆၵေႃႈ တိတ်းတေႃႇၵပ်းသိုပ်ႇၶႃသွင်ၵေႃႉပီႈၼွင်ႉၼၼ်ႉ ဢမ်ႇလႆႈယဝ်ႉ။ ၵေႃႉပဵၼ်မႄႈၵေႃႈ ပဵၼ်ဢၼ်မႆႈၸႂ်ၸွမ်းလုၵ်ႈၼၼ်ႉၼေႃႈၼေႃႈ ၵေႃႈလႆႈၶဝ်ႈၵႂႃႇတိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ် ႁဵတ်းၸိူင်ႉၼႆၶႃႈ။ ၶၢဝ်းယၢမ်းသိုပ်ႇမႃးၼႆ တၢင်းၾၢႆႇပလိၵ်ႈၼႆၵေႃႈ ထတ်းတူၺ်းၵွင်ႈထၢႆႇ CCTV ဝႃႈၸွမ်းႁႃ ႁဵတ်းၸိူင်ႉၼႆၼၼ်ႉၼႃၼေႃႈ။ မိူဝ်ႈတူၺ်းတီႈၼႂ်းၵွင်ႈထၢႆႇ CCTV ၼၼ်ႉၶႃႈၵေႃႈ ႁူပ်ႉထူပ်းႁၼ် လူတ်ႉၶိူင်ႈဢၼ်လီထၢင်ႇထိူမ် ဢၼ်ၶီႇၸွမ်းလင်ၶႃသွင်ၵေႃႉပီႈၼွင်ႉၼၼ်ႉ။ ၶၢဝ်းယၢမ်းသိုပ်ႇမႃးၼႆၵေႃႈ ႁူပ်ႉထူပ်းႁၼ် လူတ်ႉၶိူင်ႈၶွင်သွင်ၶႃပီႈၼွင်ႉၼၼ်ႉၶႃႈၼႃ ႁဵတ်းဝႆႉပဵၼ်ပိတ်းပဵၼ်ပွတ်း ႁဵဝ်ႇၵေႃႈ ၾင်လိၼ်ဝႆႉယူႇ ၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃး တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉ တီႉၺွပ်းၵုမ်းတူဝ်လႆႈ ၵူၼ်းဢၼ်လီထၢင်ႇထိူမ် ဢၼ်ႁဵတ်းတီႈၶႃသွင်ပီႈၼွင်ႉၼႆႉ သွင်ၵေႃႉ ၼႂ်းပိုၼ်ႉတီႈၸႄႈဝဵင်းဝၢင်းသူမ်ပုၼ်း ၸႄႈတွၼ်ႈသႃႇၵႅဝ်ႈ မိူဝ်ႈၽွင်းတီႈၶႃသွင်ၵေႃႉ ၶတ်းၸႂ်တေပၢႆႈဢွၵ်ႇၼွၵ်ႈမိူင်း ႁဵတ်းၸိူင်ႉၼႆၶႃႈ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းဝၼ်းထီႉ 31 လိူၼ်ထူၼ်ႈ 7 ၼႆႉၼႆ ၵူၼ်းႁၢႆႉသွင်ၵေႃႉၼႆႉၵေႃႈ လႆႈဢွၼ်ဢဝ်ၽူႈမီးပုၼ်ႈၽွၼ်းၶဝ်ၼႆႉ ၵႂႃႇၸီႉၼႄ တီႈဢၼ်ၶဝ်ဢဝ်ဝႆႉၶၢပ်ႈတူဝ် ၾင်ၶၢပ်ႈတူဝ် ႁဵတ်းၼႆႉ ၵေႃႈတၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ်ၶွင် တႆးယႃးၼႃး လႄႈ တူဝ်းမၼ်းၶႃႈ ထုၵ်ႇၺႃးၾင်ႁူမ်ႈၵၼ်ဝႆႉယူႇတီႈၼႂ်းလုၵ်းလိၼ် တၢင်းလိုၵ်ႉမၼ်းၼႆႉ မွၵ်ႈ 1 မဵတ်ႉ တီႈႁိမ်းႁွမ်းၼႂ်းပႃႇထိူၼ်ႇ ႁိမ်းၸမ်လွႆၶျီးၸွၼ်း ပိုၼ်ႉတီႈၶျူၼ်းပူႇရီႇ ၸိူင်ႉၼႆဢေႃႈ။ ၵမ်းၼႆႉ ပိူၼ်ႈၵေႃႈလႆႈတွင်ႈလႆႈထၢမ်ၼႃႇၼေႃႈ ယွၼ်ႉၵွပ်ႈပိူဝ်ႈသင်လႄႈ သမ်ႉႁဵတ်းတီႈၶႃသွင်ၵေႃႉပီႈၼွင်ႉလႃႇၼႆ ဢၼ်ပဵၼ်ၵူၼ်းသွင်ၵေႃႉၼၼ်ႉၵေႃႈ ယွမ်းႁပ်ႉဝႃႈ လႆႈႁဵတ်းတႄႉ လႆႈယိုဝ်းႁေ ႁဵတ်းႁေ တွႆႇႁေ ထိုင်တီႈၶႃသွင်ၵေႃႉပီႈၼွင်ႉၼႆႉ သမ်ႉပေႃးလူႉသဵင်ႈၶႃႈ။ ဢၼ်ႁဵတ်းၵႂႃႇၼႆႉတႄႉၵေႃႈ ယွၼ်ႉဝႃႈၶႂ်ႈလႆႈၶူဝ်းၶွင်ငိုၼ်းၶမ်းလႄႈ လူတ်ႉၶိူင်ႈၶႃသွင်ၵေႃႉပီႈၼွင်ႉၼၼ်ႉ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းလွင်ႈၶိုပ်ႈၼႃႈမၼ်းၶႃႈၼႃႇ။ ၶႃသွင်ၵေႃႉပီႈၼွင်ႉၵူၺ်းဢမ်ႇၵႃးၶႃႈ လႆႈႁူပ်ႉထူပ်းႁၼ်ဝႃႈ မီးၵူၼ်းၼႃႈႁေႃတေႃႇႁိူၼ်းလင်ၼိုင်ႈ ဢၼ်ၼႆႉၵေႃႈ ၺႃးဢၼ်ၵူၼ်းသွင်ၵေႃႉၼႆႉ ႁဵတ်းတီႈလူႉသဵင်ႈၵႂႃႇသၢမ်ၵေႃႉ ၸိူင်ႉၼႆဢေႃႈ။ မိူဝ်ႈၽွင်းတီႈဢၼ်ၽူႈမီးပုၼ်ႈၽွၼ်းၶဝ် လႆႈတွင်ႈလႆႈထၢမ်ယူႇၼၼ်ႉၶႃႈၼႃႇ ၵူၼ်းသွင်ၵေႃႉၼႆႉ ၸိုဝ်ႈႁွင်ႉဝႃႈ ၼၢႆးပွင်လႄႈ ၼၢႆးထူင်းၼႆၶႃႈဢေႃႈ။ ၼွၵ်ႈလိူဝ်သေဝႃႈ ၶႃသွင်ၵေႃႉတေႁပ်ႉလွင်ႈဝႃႈ လႆႈႁဵတ်းတီႈၵူၼ်းၼွၵ်ႈမိူင်းသွင်ၵေႃႉယဝ်ႉၼႆၼႃႇ ၸွမ်းၼင်ႇၶေႃႈၵႂၢမ်းလၢတ်ႈၶဝ်လႄႈ သၢၵ်ႈသေႇလၵ်းထၢၼ် ဢၼ်ၼႄမႃးထႅင်ႈၼၼ်ႉၼႆ ယင်းႁူပ်ႉထူပ်းႁၼ်ဝႃႈ မီးလွင်ႈႁဵတ်းတီႈမုင်ႉႁေႃႁိူၼ်းလင်ၼိုင်ႈ မီးပေႃႈမႄႈလုၵ်ႈသၢမ်ၵေႃႉ ပဵၼ်ၸၢဝ်းထႆးၼႆဢေႃႈ။ ၶဝ်သၢမ်ၵေႃႉၼႆႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼႂ်းပိုၼ်ႉတီႈႁိမ်းႁွမ်းၸမ်ၵၼ်တင်းသွင်ပီႈၼွင်ႉၼၼ်ႉၵူၺ်းၶႃႈ။ လွင်ႈတၢင်းတီႈဢၼ်ႁဵတ်းၵႂႃႇၼႆႉ ဢၼ်ၼႆႉၵေႃႈ ပိူဝ်ႈတႃႇၸူၼ်ဢဝ်ၶူဝ်းၶွင်ငိုၼ်းၶမ်း ဝႃႈႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈတႆႇငိူၼ်ႈမၼ်းႁေ လႆႈႁူႉဝႃႈ ဢၼ်ပဵၼ်ၼၢႆးပွင်ၼႆႉၶႃႈၼႃႇ ယၢမ်ႈမီးပိုၼ်းဢၼ်ႁဵတ်းၽိတ်းဝႃႈသင်ဝႃႈၸိူင်ႉၼႆ ႁေလႄႈ မၼ်းၸၢႆးၼႆႉၼႆ ၵႆႉႁဵတ်းဢသင်ႇ ၼုင်ႈသိူဝ်ႈၶူဝ်းငၢႆး မိူၼ်ၸိူင်ႉၼင်ႇ ၽူႈမီးပုၼ်ႈၽွၼ်းၶဝ်ႁေၵေႃႈ ၶဝ်ၵႂႃႇႁဵတ်းတီႈပိူၼ်ႈ ၵႂႃႇဢဝ်ၶူဝ်းၶွင်ငိုၼ်းၶမ်းဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၼႆႉ ပိူၼ်ႈၵေႃႈဢဝ်တူဝ်ၶဝ်ၼႆႉ သူင်ႇၵႂႃႇတီႈၶွၵ်ႈၶႃႈ။ တၢင်းၾၢႆႇလုမ်းတြႃးၼႆႉၵေႃႈ လႆႈတႅပ်းတတ်းႁေၵေႃႈ ပၼ်တူတ်ႈတၢမ်ၵႂႃႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်တူတ်ႈတၢမ်တီႈဢၼ်ႁၢဝ်ႈၵႅမ်ႈၼႆၼၼ်ႉယဝ်ႉၶႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉ ယူႇတီႈၸွမ်ၽွင်းလူင်မိူင်းထႆး လႄႈ ၽူႈယႂ်ႇၵူၼ်းလူင် ၾၢႆႇပလိၵ်ႈၼႆႉၵေႃႈ လႆႈလူင်းပိုၼ်ႉတီႈ ၼႂ်းၸႄႈတွၼ်ႈၶျူၼ်းပူႇရီႇၶႃႈ ပိူဝ်ႈတႃႇပၵ်းတႃတူၺ်း လွင်ႈဢမူႉ လွင်ႈၶပ်းၶိုင်ၵၢၼ်ၼႆႉ ယွၼ်ႉၵွပ်ႈဝႃႈ မၼ်းပဵၼ်ဢမူႉတီႈဢၼ်လီတူၵ်းဢူၵ်းတူၵ်းၸႂ်ၼႃႇ ႁၢဝ်ႈၵႅမ်ႈၼႃႇ မၼ်းတိူဝ်ႉၶိုၵ်ႉလွင်ႈႁူမ်ႇလူမ်ႈ လိူဝ်သေၼၼ်ႉၵေႃႈ တိူဝ်ႉၶိုၵ်ႉပႃးပိူင်ၾၢင်ႁၢင်ႈ ပိုၼ်ႉတီႈဢႅဝ်ႇလႄႇ ပႃးထႅင်ႈလူးၵွၼ်ႇ ႁဵတ်းၸိူင်ႉၼႆဢေႃႈ။ ၶၢဝ်းယၢမ်းသိုပ်ႇမႃးၶႃႈ ဢၼ်ပဵၼ်မႄႈ လႄႈ ပီႈၼွင်ႉ ပႃးၸဵမ်ၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ ပိူၼ်ႈၵေႃႈႁူမ်ႈၵၼ်ၸတ်းပၢင် ၼႄၾၢင်ႁၢင်ႈလွင်ႈမွင်ၸႂ် ႁဵတ်းၸိူင်ႉၼႆဢေႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶဝ်လႆႈႁၼ်ယူႇမိူဝ်ႈလဵဝ်ၼႆႉၼႃႇ ၵေႃႈပဵၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ပိူင်လူင်တႄႉၵေႃႈပဵၼ်မႄႈၶွင်သွင်ပီႈၼွင်ႉၼၼ်ႉၼႆၶႃႈ ႁူမ်ႈပႃးတင်းပီႈၼွင်ႉၸၢဝ်းရတ်ႉသျႃး ဢၼ်မီးဝႆႉယူႇတီႈၽတ်ႉထယႃး လႄႈ ပီႈၼွင်ႉၸၢဝ်းထႆးၼႆဢေႃႈ ၵေႃႈလႆႈႁူမ်ႈၵၼ်ၼႄၾၢင်ႁၢင်ႈလွင်ႈမွင်ၸႂ်ၶႃႈၼေႃႈ ဝၢင်းမွၵ်ႇၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉၶႃႈ။ မွင်ၸႂ်ပၼ် တႆးယႃးၼႃး လႄႈတင်း ရူဝ်းမၼ်း ပဵၼ်ပွၵ်ႈၵမ်းလိုၼ်းသုတ်း ဝႃႈၼႆၶႃႈ။ ၵေႃႉပဵၼ်မႄႈသွင်ပီႈၼွင်ႉၼၼ်ႉ မွၵ်ႇလၢတ်ႈၶေႃႈၵႂၢမ်းယိၼ်းၸူမ်းယႂ်ႇၼမ်ထိုင် ပလိၵ်ႈထႆး တီႈဢၼ်ႁိပ်ႈၼႅတ်ႈတီႉၺွပ်းၵုမ်းတူဝ်ၵူၼ်းႁဵတ်းလႆႈၼင်ဝႆးၽႆး ႁူမ်ႈပႃးထိုင်ယိၼ်းၸူမ်းထိုင်ပီႈၼွင်ႉၵူၼ်းထႆး လႄႈ ၸၢဝ်းရတ်ႉသျႃး ၼႂ်းပိုၼ်ႉတီႈ ဢၼ်ၸွႆႈၸွမ်းႁႃ တႄႇၸဵမ်မိူဝ်ႈမၼ်းပဵၼ်လွင်ႈပဵၼ်တၢင်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ ၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉ ႁွင်ႈၵၢၼ်ၶၢဝ်ႇဢမရိၼ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈ ဢၼ်လီမွင်ဢူၵ်းမွင်ၸႂ်ၸွမ်းတႄႉတႄႉၼႆၶႃႈၼေႃႈ။ ၵေႃႉပဵၼ်မႄႈၼေႃႈ လဵင်ႉလူလုမ်းလႃးလုၵ်ႈ ၵေႃႉယႂ်ႇမႃးယဝ်ႉၼေႃႈ။ မိူဝ်ႈလဵဝ်ၼႆႉ သွင်ပီႈၼွင်ႉၵေႃႈ တေလႆႈဝႃႈၵေႃႉယႂ်ႇၼေႃႈ၊ ၵေႃႉပီႈၼၢင်းၼႆႉ 20 ပၢႆ၊ ၵေႃႉပဵၼ်ၼွင်ႉသမ်ႉ 10 ပၢႆ ၸိူင်ႉၼႆ။ ၵူၺ်းၵႃႈဝႃႈ သမ်ႉမႃးၺႃးၸႃႇတၵၢမ်ႇ ၸိူင်ႉၼႆသေ ၼႆၼၼ်ႉၼႃႇၼေႃႈ။ သမ်ႉၽၢတ်ႇယၢၼ်မႄႈၵႂႃႇ တင်းသွင်ပီႈၼွင်ႉ ႁဵတ်းၸိူင်ႉၼႆ မႃးဢူၵ်းႁူဝ်ၸႂ်မႄႈတႄႉၵေႃႈ လူဝ်ႇဝႃႈၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ ဢိင်ၼိူဝ်ပိူင်ပဵၼ်ၶၢဝ်ႇငၢဝ်းဢၼ်ၼႆႉႁေၵေႃႈ လၢႆလၢႆၵေႃႉတႄႉၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင် ယဝ်ႉၵေႃႈ ဢွၼ်ၵၼ်ပၼ်ၾၢင်ႉၼၼ်ႉၶႃႈၼႃႇၼေႃႈ ဝႃႈ မိူဝ်ႈဝႃႈ တေၵႂႃႇတီႈလႂ်တၢင်းလႂ်သေဢမ်ႇဝႃႈၼႆၵေႃႈ ႁႂ်ႈလႆႈၾၢင်ႉသတိၵၼ်ၼမ်ၼမ်ၼႆၼေႃႈ၊ ႁႂ်ႈဝႆႉလွင်ႈႁူမ်ႇလူမ်ႈၼႆႉ ပဵၼ်ပိူင်လူင်မၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ် ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။